လွင်ႈၵိူတ်ႇလႄႈလွင်ႈတၢႆ ဢၼ်ဝႃႈၼႆႉ ဢၼ်လႂ်လီၵူဝ်ၶႃႈ။ ပီႈၼွင်ႉၶဝ် ဢူၺ်းၵေႃႉၶဝ် မီးတၢင်းႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ လွင်ႈၵိူတ်ႇလႄႈလွင်ႈတၢႆ သွင်ဢၼ်ၼႆႉ ဢၼ်လႂ်လီၵူဝ်။ မၢင်ၸိူဝ်းၵေႃႈ တေလၢတ်ႈဝႃႈ လွင်ႈတၢႆၼႆႉလီၵူဝ်ၼႆၶႃႈၼေႃႈ။ ၸိူဝ်းဢၼ်ပဵၼ် ၸိူဝ်းပဵၼ်ၸဝ်ႈပဵၼ်ၶုၼ်ၶဝ် ၸိူဝ်းပဵၼ်သထေးၶဝ် ၸိူဝ်းၼၼ်ႉတႄႉ တေဝူၼ်ႉဝႃႈ လွင်ႈတၢႆၼႆႉလီၵူဝ်ၼႆၶႃႈၼေႃႈ။ ၵူၺ်းၵႃႈ ၸိူဝ်းၵွတ်ႇၽၢၼ်ၶဝ် ၸိူဝ်းႁၢင်ႈၸႃႉၶဝ် ၸိူဝ်းပဵၼ်တုၵ်ႉၶိတႃႉၶဝ်တႄႉ တေသွၼ်ဝႃႈ လွင်ႈတၢႆၼႆႉ ဢမ်ႇလီၵူဝ်ၼႆၶႃႈၼႃႇ။ ၽွမ်ႉတႃႇတေတၢႆတႃႇသေႇၼႆႉ ပဵၼ်ၸိူင်ႉႁိုဝ်ၵေႃႈလီၶႃႈၼေႃႈ။ လွင်ႈၵိူတ်ႇလႄႈလွင်ႈတၢႆၼႆႉ သွင်ဢၼ်ၼႆႉ လွင်ႈတၢႆၼႆႉ ဢမ်ႇၸႂ်ႈလွင်ႈလီၵူဝ်ၶႃႈၼေႃႈ။ ဢၼ်လီၵူဝ်သေပိူၼ်ႈသုတ်းၼႆႉ ပဵၼ်လွင်ႈၵိူတ်ႇၶႃႈၼေႃႈ။ ၵွပ်ႈပိူဝ်ႈ ပေႃးဝႃႈမီးလွင်ႈၵိူတ်ႇၼႆၵေႃႈ တၢင်းတၢႆၼၼ်ႉၵေႃႈ တိုၼ်းဝႄႈဢမ်ႇလွတ်ႈလႆႈၶႃႈၼေႃႈ။ တၢင်းတၢႆၼႆႉ မၼ်းမီးမႃးၸွမ်းတၢင်းၵိူတ်ႇၶႃႈၼေႃႈ။ မိူဝ်ႈၸိူင်ႉၼႆမီး ၸိူင်ႉၼႆၸိုင်မီး ဢၼ်ဝႃႈၼၼ်ႉၶႃႈၼေႃႈ။ မိူဝ်ႈၸိူင်ႉၼႆမွတ်ႇႁၢႆၵႂႃႇ ၸိူင်ႉၼႆၸိုင်မွတ်ႇႁၢႆၵႂႃႇ ဢၼ်ဝႃႈၼၼ်ႉၶႃႈၼေႃႈ။ ၵွပ်ႈလွင်ႈၼႆႉလႄႈ တၢင်းတၢႆၼႆႉ ဢမ်ႇၸႂ်ႈလွင်ႈလီၵူဝ်ၶႃႈ။ ဢၼ်လီၵူဝ်သေပိူၼ်ႈသုတ်းသုတ်းၼၼ်ႉ ပဵၼ်တၢင်းၵိူတ်ႇၼႆႉၶႃႈၼေႃႈ၊ ပဵၼ်လွင်ႈၵိူတ်ႇၼႆႉၶႃႈ။ လွင်ႈၵိူတ်ႇၼႆႉလႄႈ ပဵၼ်လွင်ႈလီၵူဝ်သေပိူၼ်ႈသုတ်းၶႃႈ။ ၼင်ႇႁိုဝ်ႁဝ်းပေႃးတေဢမ်ႇလႆႈၵိူတ်ႇ ဢၼ်ဝႃႈၼႆႉသမ်ႉ တေလႆႈႁဵတ်းၸိူင်ႉႁိုဝ်။ ဢၼ်ၼႆႉၵေႃႈ ႁဝ်းလူဝ်ႇလႆႈသွၵ်ႈႁႃသဵၼ်ႈတၢင်း ၼင်ႇႁိုဝ်ပေႃးတေဢမ်ႇလႆႈၵိူတ်ႇၼၼ်ႉၶႃႈၼေႃႈ။ ဝၢႆးသေတၢႆၵႂႃႇၼႂ်းၸၢတ်ႈၼႆႉယဝ်ႉ ၼင်ႇႁိုဝ်ႁဝ်းပေႃးတေဢမ်ႇလႆႈၵိူတ်ႇၼၼ်ႉ ႁဝ်းတေလႆႈႁဵတ်းၸိူင်ႉႁိုဝ်။ သင်ဝႃႈႁဝ်းလႆႈတၢႆၼႂ်းၽဝၸၢတ်ႈၼႆႉယဝ်ႉ ၼင်ႇႁိုဝ်ႁဝ်းပေႃးတေဢမ်ႇၵိူတ်ႇထႅင်ႈၼၼ်ႉ တေလႆႈႁဵတ်းၸိူင်ႉႁိုဝ်။ ဢမ်ႇၼၼ် သင်ၸိူဝ်ႉဝႃႈႁဝ်းတိုၵ်ႉတေလႆႈၵိူတ်ႇလႆႈတၢႆထႅင်ႈယူႇၼႆၵေႃႈ ၼင်ႇႁိုဝ်ၽဝလွင်ႈတၢႆၵိူတ်ႇတၢႆၵိူတ်ႇၶွင်ႁဝ်းၼၼ်ႉ ပေႃးတေဢမ်ႇယိုၼ်းယၢဝ်းၼၼ်ႉ တေလႆႈႁဵတ်းၸိူင်ႉႁိုဝ်။ ၼႆႉၵေႃႈပဵၼ်သဵၼ်ႈတၢင်းမၵ်ႉၵင်ႇပႅတ်ႇပႃး။ သင်ဝႃႈႁဝ်းမီးမၵ်ႉၵင်ႇပႅတ်ႇပႃး ႁူႉၸႅင်ႈၼႂ်းမၵ်ႉၵင်ႇပႅတ်ႇပႃး လႄႈ ပတိပတ်ႉႁဵတ်းၸွမ်းမၵ်ႉၵင်ႇပႅတ်ႇပႃးယူႇ ပေႃးၼႆၸိုင် တႃႇတေလႆႈၵိူတ်ႇလႆႈတၢႆထႅင်ႈ ဢၼ်ဝႃႈၼၼ်ႉၵေႃႈ တေဢမ်ႇပူၼ်ႉလႆႈထႅင်ႈၸဵတ်းၸၢတ်ႈၶႃႈၼေႃႈ။ ဢမ်ႇမီးၸၢတ်ႈထီႉပႅတ်ႇယဝ်ႉၼႆၶႃႈၼေႃႈ။ ၽူႈဢၼ်ႁူႉၸႅင်ႈၼႂ်းမၵ်ႉၵင်ႇပႅတ်ႇပႃးယဝ်ႉၼၼ်ႉၼႆႉ ပဵၼ်ၽူႈဢၼ်တေႁူႉၸႅင်ႈထမ်းလႆႈၼႂ်းၵၢၼ်ပိူင်ၼႃႈ၊ ပဵၼ်ၽူႈဢၼ်မၼ်ႈၵိုမ်းတေႃႇၼိပ်ႉပၢၼ်ႇ၊ ပဵၼ်ၽူႈဢၼ်ဢမ်ႇတူၵ်းတႅမ်ႇပဵၼ်ထမ်ႇမတႃႇၼႆၶႃႈ။ ၽူႈႁူႉၸႅင်ႈၼႂ်းမၵ်ႉၵင်ႇပႅတ်ႇပႃးၼႆႉ ပဵၼ်ၽူႈဢၼ်ၸိုဝ်ႈဝႃႈပဵၼ်သေႃးတႃႇပၢၼ်ႇ ဢၼ်ဝႃႈၼႆၶႃႈၼေႃႈ။ သေႃးတႃႇပၢၼ်ႇ ဢၼ်ဝႃႈၼႆႉ လႆႈတၢႆၵိူတ်ႇ တၢႆၵိူတ်ႇထႅင်ႈ ဢမ်ႇပူၼ်ႉၸဵတ်းၸၢတ်ႈ ၼႂ်းၽဝၽီလႄႈ ၽဝၵူၼ်းၶႃႈၼေႃႈ။ ဢမ်ႇမီးၽဝထီႉပႅတ်ႇၵိူတ်ႇၶိုၼ်ႈယဝ်ႉၼႆၶႃႈၼေႃႈ။ ပေႃးဝႃႈပဵၼ်သေႃးတႃႇပၢၼ်ႇၵေႃႈယဝ်ႉ ဢၼ်ၼႆႉၵေႃႈလႆႈၸိုဝ်ႈဝႃႈ သေႃးတႃႇပႃႇတိမၵ်ႉ ဢၼ်ဝႃႈၼႆၶႃႈၼေႃႈ။ မၵ်ႉၵင်ႇပႅတ်ႇပႃး ဢၼ်ဝႃႈၼႆႉသမ်ႉ ပဵၼ်ၸိူင်ႉႁိုဝ်ၼေႃႈ။ မၵ်ႉၵင်ႇပႅတ်ႇပႃးၼႆႉၵေႃႈ ၶေႃႈထီႉၼိုင်ႈ သမ်ႇမႃႇတိတ်ႉထိ မီးတၢင်းႁၼ်ထုၵ်ႇမႅၼ်ႈ။ ၶေႃႈထီႉသွင် သမ်ႇမႃႇသင်ႇၵပ်ႉပ မီးတၢင်းဝူၼ်ႉထုၵ်ႇမႅၼ်ႈ။ ၶေႃႈထီႉသၢမ် သမ်ႇမႃႇဝႃႇၸႃႇ မီးလွင်ႈလၢတ်ႈၸႃထုၵ်ႇမႅၼ်ႈ။ ၶေႃႈထီႉသီႇ သမ်ႇမႃႇၵမ်ႇမၼ်ႇတႃႇ မီးလွင်ႈႁဵတ်းသၢင်ႈထုၵ်ႇမႅၼ်ႈ။ ၶေႃႈထီႉႁႃႈ သမ်ႇမႃႇဢႃႇၸီႇဝ မီးလွင်ႈႁႃလဵင်ႉသၢႆၸႂ်ထုၵ်ႇမႅၼ်ႈ။ ၶေႃႈထီႉႁူၵ်း သမ်ႇမႃႇဝႃႇယႃႇမ မီးလွင်ႈၵျၢင်ႉၵမ်ထုၵ်ႇမႅၼ်ႈ။ ၶေႃႈထီႉၸဵတ်း သမ်ႇမႃႇသတိ မီးလွင်ႈၶုၵ်းၶူၼ်ႉထုၵ်ႇမႅၼ်ႈ။ ၶေႃႈထီႉပႅတ်ႇ သမ်ႇမႃႇသမႃႇထိ မီးလွင်ႈတင်ႈမၼ်ႈထုၵ်ႇမႅၼ်ႈ။ ၸိူဝ်းၼႆႉႁွင်ႉဝႃႈ မၵ်ႉၵင်ႇပႅတ်ႇပႃးၼႆၶႃႈၼေႃႈ။ ၽူႈလႂ်ႁူႉၸႅင်ႈၼႂ်းမၵ်ႉၵင်ႇပႅတ်ႇပႃးၼႆယဝ်ႉ ပတိပတ်ႉႁဵတ်းၸွမ်းမၵ်ႉၵင်ႇပႅတ်ႇပႃးၼႆယဝ်ႉ မီးမၵ်ႉၵင်ႇပႅတ်ႇပႃးၼႆႉ ပဵၼ်ဢူၺ်းၵေႃႉ ပဵၼ်ဢူၺ်းလီယူႇတႃႇသေႇ ပေႃးၼႆၸိုင် ၽူႈၼၼ်ႉၸိုဝ်ႈဝႃႈပဵၼ်သေႃးတႃႇပၢၼ်ႇ ၽူႈဢၼ်ဢမ်ႇတူၵ်းတႅမ်ႇပဵၼ်ထမ်ႇမတႃႇ မၼ်ႈၵိုမ်းတေႃႇၼိပ်ႉပၢၼ်ႇ လႄႈ တေႁူႉၸႅင်ႈထမ်းလႆႈၼႂ်းၵၢၼ်ပိူင်ၼႃႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်သဵၼ်ႈတၢင်း ၼင်ႇႁိုဝ်ပေႃးတေဢမ်ႇလႆႈၶိုၼ်းမႃးၵိူတ်ႇတၢႆၵိူတ်ႇတၢႆၵိူတ်ႇ ပၼ်ႇတူင်ႇယူႇတီႈၼႂ်းသမ်ႇသရႃႇလူင်ၼႆႉထႅင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ်သဵၼ်ႈတၢင်းဢွၵ်ႇပူၼ်ႉတၢင်းတုၵ်ႉတင်းသဵင်ႈၶႃႈ။